မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၵၼ်ၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 3 လိူၼ်ထူၼ်ႈ 11 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈ။ ၶမ်ႈၵၼ်ၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇငၢဝ်း ၽၢႆႇတၢင်းပႃႇတီႇမႂ်ႇသုင်ၸိုင်ႈတႆးၶဝ် လႆႈဢွၵ်ႇလိၵ်ႈပိုၼ်ၽၢဝ်ႇ တႃႇတေၽဵဝ်ႈပႅတ်ႈၵႅင်ႉၶေႃးသဵၼ်ႇတိူဝ်ႇ။ ဢၼ်ၼႆႉ ၽၢႆႇတၢင်းပႃႇတီႇမႂ်ႇသုင်ၸိုင်ႈတႆးၶဝ်ၵေႃႈ လႆႈဢွၵ်ႇၶၢဝ်ႇမႃး လၢႆပွၵ်ႈလၢႆၵမ်းဝႃႈ ၼႂ်းလုၵ်ႈၸုမ်းၶွင်ပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၶဝ်ၼၼ်ႉ မီးလွင်ႈဢဝ်ၶူမ်လူမ်ႈပၼ်ၵႅင်ႉၶေႃးသဵၼ်ႇတိူဝ်ႇၼႆ ၶဝ်ၵေႃႈယွမ်းႁပ်ႉမႃး လၢႆပွၵ်ႈၶႃႈၼေႃႈ။ ၵမ်းၼႆႉၵေႃႈ ပိုၼ်ၽၢဝ်ႇဢွၵ်ႇမႃးထႅင်ႈပွၵ်ႈၼႆႉတႄႉၵေႃႈ ၼပ်ႉတင်ႈတႄႇဝၼ်းထီႉ 3 တေႃႇပေႃးထိုင်ဝၼ်းထီႉ 10 ဢၼ်တေမႃးထိုင်တၢင်းၼႃႈၼႆႉ သင်ၸိူဝ်ႉဝႃႈ ၼႂ်းတပ်ႉသိုၵ်း SSPP လၢႆၵေႃႉလၢႆၸဝ်ႈ တိုၵ်ႉၶဝ်ႈဢဝ်ႁူမ်ႇလူမ်ႈပၼ် ၵႅင်ႉၶေႃးသဵၼ်ႇတိူဝ်ႇ ပေႃးၼႆၸိုင် ၽၢႆႇတၢင်းငဝ်ႈငုၼ်း SSPP တေဢဝ်တၢင်းၽိတ်းတၢမ်ႇၼၵ်းၼၵ်းၼႃၼႃၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵူၼ်းမိူင်းႁဝ်း ႁူႉႁၼ်ပိုၼ်ႉတီႈ ဢၼ်မီးၵႅင်ႉၶေႃးသဵၼ်ႇတိူဝ်ႇ ဢၼ် SSPP တေလၢင်းယူႇတူဝ်ႇၶဝ် ဢဝ်သဵင်သိမ်းဝႆႉၼၼ်ႉၼႆ ႁႂ်ႈပွင်ႇလႅင်းပၼ်တီႈငဝ်ႈငုၼ်းဝၢၼ်ႈႁႆး ၵေႃႈတေလီၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ၵေႃႈလႆႈဢွၵ်ႇမႃးယွမ်းႁပ်ႉဝႃႈ ပဵၼ်ၸုမ်းဢၼ်ႁူမ်ႇလူမ်ႈ ၵႅင်ႉၶေႃးသဵၼ်ႇတိူဝ်ႇ။ ႁဵတ်းသင်လႄႈ ပႃႇတီႇမႂ်ႇသုင်ၸိုင်ႈတႆးၶဝ် ပိုၼ်ဢွၵ်ႇမႃး ပိုၼ်ၽၢဝ်ႇဢွၵ်ႇမႃး ပွၵ်ႈၼိုင်ႈယဝ်ႉ ပွၵ်ႈသွင် ပွၵ်ႈသၢမ် လၢႆပွၵ်ႈလၢႆၵမ်း။ ႁဵတ်းသင်လႄႈ ၵႅင်ႉၶေႃးသဵၼ်ႇတိူဝ်ႇ တိုၵ်ႉမီးဝႆႉယူႇၼႂ်းၵမ်မိုဝ်းၶွင် SSPP လႃႇၼႆ ယွၼ်ႉပိူဝ်ႈ မၼ်းပဵၼ်လၢႆးလႆႈၶႃႈၼေႃႈ လၢႆးလႆႈ။ ၵႅင်ႉၶေႃးသဵၼ်ႇတိူဝ်ႇၶဝ်ၼႆႉ ၽႂ်ႁူမ်ႇလူမ်ႈပၼ်ၶဝ်ၼႆ ၶဝ်တေပၼ်ငိုၼ်း ၼႂ်းၸုမ်းလႂ် ၽူႈၵဵဝ်ႇၶွင်ႈၸုမ်းလႂ်ၵေႃႉလႂ် ႁူမ်ႇလူမ်ႈပၼ်ၶဝ်လႆႈ ၶဝ်ၵေႃႈတေဢဝ်ငိုၼ်းၼႆႉၸႂ်ႉၸၢႆႇ တဵမ်ထူၼ်ႈၶႃႈၼေႃႈ။ ၼင်ႇဢၼ်တီႈၽၢႆႇတၢင်းၽူႈႁူမ်ႇလူမ်ႈၶဝ် တုၵ်းယွၼ်းမႃးၼၼ်ႉၼႆႉ ဢမ်ႇဝႃႈတေပဵၼ်ၼပ်ႉႁူဝ်ႁဵင်သႅၼ်မၼ်းၼႆႉ ၶဝ်ၵေႃႈယွမ်းၸၢႆႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေမီးၸုမ်းပျီႇတူႉၸိတ်ႉလၢႆၸုမ်းၵဵဝ်ႇၶွင်ႈ ဢဝ်ႁူမ်ႇလူမ်ႈဝႆႉ။ ၵူၺ်းၵႃႈ ဢၼ်ႁဝ်းၶႃႈၵူၼ်းမိူင်း ႁပ်ႉႁူႉႁၼ်တႄႉၵေႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးလႄႈ တင်း UWSA ပဵၼ်ၵူၼ်းဢဝ်ႁူမ်ႇလူမ်ႈ ၵႅင်ႉၶေႃးသဵၼ်ႇတိူဝ်ႇၼႆၶႃႈၼေႃႈ။ ႁဵတ်းသင်လႄႈ ပႃႇတီႇမႂ်ႇသုင်ၸိုင်ႈတႆးၶဝ် ဢွၵ်ႇမႃးယွမ်းႁပ်ႉလႃႇ ပွၵ်ႈၵမ်းၼႆႉၼႆ တင်းတင်းတီႈ ၶဝ်ယၢမ်ႈလၢတ်ႈဝႃႈ ၼႂ်းၼႃႈတီႈၶဝ်ၼၼ်ႉ ဢမ်ႇပၼ်ႁႂ်ႈမီးၵႅင်ႉၶေႃးသဵၼ်ႇတိူဝ်ႇ။ ဝၼ်းမိူဝ်ႈၼႆႉ ႁဵတ်းသင်လႄႈ သမ်ႉဢွၵ်ႇမႃးႁပ်ႉလႃႇၼႆ ယွၼ်ႉပိူဝ်ႈဝႃႈ ၽၢႆႇတၢင်းသိုၵ်းမၢၼ်ႈၶဝ် လႆႈႁူမ်ႈမိုဝ်းၵၼ်တင်းမိူင်းၶႄႇ တႃႇတေၽဵဝ်ႈမူၺ်ႉၵႅင်ႉၶေႃးသဵၼ်ႇတိူဝ်ႇသေလႄႈ ႁႂ်ႈသိုၵ်းမၢၼ်ႈၼၼ်ႉ ပေႃးလႆႈသီႇလႄႇၼႃႈတႃမႃးၵေႃႈလွင်ႈၼိုင်ႈ။ မိူၼ်ၸိူင်ႉၼင်ႇတီႈ KK ပၢၵ်ႉ တၢင်းမိူင်းယၢင်းၽိူၵ်ႇၶႃႈၼေႃႈ။ တီႈ KK ပၢၵ်ႉၼႆႉ ၽၢႆႇသိုၵ်းမၢၼ်ႈၶဝ် ဢဝ်ၶိူင်ႈမိၼ်ၼႆႉ မႃးပွႆႇသႂ်ႇတီႈ ႁူင်းႁဵတ်းၵၢၼ်ၶွင်ၸုမ်းၵူၼ်းယွၵ်ႇလႅၼ် မၼ်းၵေႃႈ ၸုမ်းၵႅင်ႉၶေႃးသဵၼ်ႇတိူဝ်ႇၶဝ် ၸႃႇၽႅၼ်ႉၶဝ်။ တီႈၼႆႈၼႆႉၵေႃႈ ႁဵတ်းႁႂ်ႈမီးလွင်ႈလူႉယႂ်ႇသုမ်းၼမ် ဢၼ်ပဵၼ်ၶိူင်ႈမိုဝ်းၶွင်ၵႅင်ႉၶေႃးသဵၼ်ႇတိူဝ်ႇၶႃႈၼေႃႈ။ ၵူၺ်းၵႃႈ ၼႂ်းၶၢဝ်ႇၼႂ်းပိုၼ်ႉတီႈတၢင်း KK ပၢၵ်ႉၼႆႉၵေႃႈ ၶဝ်ၵေႃႈလၢတ်ႈဝႃႈ သိုၵ်းမၢၼ်ႈလႄႈတင်း ၸေႃးၶျိတ်ႉတူႇ ဢၼ်ပဵၼ်ၸုမ်း BGF ဢၼ်ပဵၼ်ၸုမ်းသိုၵ်းပျီႇတူႉၸိတ်ႉ ဢၼ်ယူႇၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈၶႃႈၼေႃႈ၊ ယဝ်ႉၵေႃႈ ယူႇၽၢႆႇတႂ်ႈၵုမ်းၵမ်ၸေႃးၶျိတ်ႉတူႇ လႆႈႁူမ်ႈမိုဝ်းၵၼ်တင်းသိုၵ်းမၢၼ်ႈသေလႄႈ ဢဝ်ၵူၼ်းလူင်ၶွင်ၵႅင်ႉၶေႃးသဵၼ်ႇတိူဝ်ႇ ဢွၵ်ႇပၢႆႈထႃႈတၢင်း ယဝ်ႉၵေႃႈ ငိုၼ်းဢၼ်ၵဵဝ်ႇၶွင်ႈၵႅင်ႉၶေႃးသဵၼ်ႇတိူဝ်ႇၸိူဝ်းၼႆႉၵေႃႈ တင်းသိုၵ်းမၢၼ်ႈ တင်းၸေႃးၶျိတ်ႉတူႇၼႆႉ သိမ်းဝႆႉထႃႈတၢင်းယဝ်ႉ။ ဝၢႆးသေၼၼ်ႉၵေႃႈ ဢဝ်ၶိူင်ႈမိၼ်ၼႆႉမႃးပွႆႇ မိူၼ်ၸိူင်ႉၼင်ႇဝႃႈ ၼႄၽၢင်ႁၢင်ႈဝႃႈ သိုၵ်းမၢၼ်ႈဢဝ်တႄႉ ၽဵဝ်ႈတႄႉၼၼ်ႉၶႃႈၼေႃႈ။ ဢဝ်ၵူၼ်းၵႅင်ႉၶေႃးသဵၼ်ႇတိူဝ်ႇ ဢၼ်ယူႇၼႂ်းၵႅင်ႉၶေႃးသဵၼ်ႇတိူဝ်ႇ ဢၼ်ၵႅင်ႉၶေႃးသဵၼ်ႇတိူဝ်ႇၶဝ်လွၵ်ႇမႃးၵေႃႈလီ ဢၼ်တင်ႈၸႂ်မႃးႁဵတ်းၵၢၼ်ၼႂ်းၸုမ်းၸႃႇၽႅၼ်ႉၶဝ်ၵေႃႈလီၼႆႉ တီႈၼႆႈၼႆႉ ၽၢႆႇတၢင်း ၽၢႆႇမိူင်းမၼ်းၶဝ်ၼေႃႈ မိူၼ်ၸိူင်ႉၼင်ႇ ဢိၼ်းတီးယႃးၶဝ်ၼႆႉ လၢႆလၢႆမိူင်းၶႃႈ ဢၼ်တေဢဝ် လူင်ပွင်ၸိုင်ႈၶဝ် မႃးႁပ်ႉမိူဝ်းၵူၼ်းၶွင်ၽႂ် ၵူၼ်းၶွင်မိူင်းၽႂ်မိူင်းမၼ်းၶႃႈၼေႃႈ။ မၢင်ၽၢႆႇၵေႃႈ တေပၢႆႈၶဝ်ႈမႃးယူႇတီႈတၢင်း ၸင်ႇဝတ်ႉတၢၵ်ႇၶႃႈၼေႃႈ တၢင်းမျႃႉဝတီႇ တၢင်းမႄႈသွတ်ႇ မၢင်ၶႃႈၼႆႉ တၢင်းမႄႈသွတ်ႇ မၢင်သုၼ်ႇၵေႃႈ တေၶဝ်ႈမႃးဝႆႉတီႈမႄႈသွတ်ႇ ယဝ်ႉၵေႃႈ ထႆးၶဝ်ၵေႃႈ ၵုမ်းထိင်းဝႆႉၶႃႈၼေႃႈ။ ၶဝ်ပၢႆႈမႃးၽင်ႇထႆးၵေႃႈ ထႆးၵေႃႈ ၵုမ်းထိင်းဝႆႉ ယဝ်ႉၵေႃႈ ထႆးၵေႃႈ ၶတ်းလိူၵ်ႈဢဝ်ၵူၼ်းၶွင်ၶဝ်။ ၵမ်းၼႆႉ ဢိၼ်းတီးယႃးၵေႃႈ တေမႃးဢဝ်ၶိူင်ႈမိၼ်ၼႆႉ မႃးလူင်းတီႈမႄႈသွတ်ႇသေလႄႈ ႁပ်ႉဢဝ်ၵူၼ်းၶဝ်မိူဝ်းၵႂႃႇ။ ၵမ်းၼႆႉ ၵႅင်ႉၶေႃးသဵၼ်ႇတိူဝ်ႇၸိူဝ်းၼႆႉ မီးတီႈယူႇၶႃႈၼေႃႈ။ ၼႂ်းမျႃႉဝတီႇၼႆႉ ၸုမ်းလႂ်ၵေႃႈ ဢမ်ႇႁတ်းႁပ်ႉတႄႉတႄႉၼေႃႈ။ ၵမ်းၼႆႉ သိုၵ်းမၢၼ်ႈၼၼ်ႉဝႃႈ ဢၼ်ပဵၼ် ဢူၺ်းလီၶွင်သိုၵ်းမၢၼ်ႈၸိူဝ်းၼႆႉ တေလႆႈႁူမ်ႈမိုဝ်းၵၼ်တင်းသိုၵ်းမၢၼ်ႈသေလႄႈ ၸွႆႈၽဵဝ်ႈၵႂၢတ်ႇလၢင်ႉပႅတ်ႈ ၸုမ်းၵႅင်ႉၶေႃးသဵၼ်ႇတိူဝ်ႇ။ ၵမ်းၼႆႉ ၸေႃးၶျိတ်ႉတူႇလႄႈတင်းသိုၵ်းမၢၼ်ႈ ႁူမ်ႈပႃးတင်း DKBA ၼေႃႈ သၢမ်ၸုမ်းၼႆႉ လႆႈဝႃႈႁူမ်ႈၵၼ်ၼႆၵေႃႈ ၵႂၢတ်ႇလၢင်ႉသိုၵ်းမၢၼ်ႈ ၵေႃႈဢဝ်ၵႂၢတ်ႇလၢင်ႉသိုၵ်းမၢၼ်ႈ ၵႂၢတ်ႇလၢင်ႉၵႅင်ႉၶေႃးသဵၼ်ႇတိူဝ်ႇ။ ၵမ်းၼႆႉ ၵႅင်ႉၶေႃးသဵၼ်ႇတိူဝ်ႇၵေႃႈ ပၢႆႈၶႃႈၼေႃႈ။ ပၢႆႈၼႆၵေႃႈ မၢင်သုၼ်ႇၵေႃႈ ပၢႆႈၵႂႃႇတီႈမိူင်းလၢဝ်း။ မၢင်သုၼ်ၵေႃႈ ပၢႆႈၵႂႃႇတီႈမိူင်းမၢၼ်ႈ မိူင်းတႆး၊ မၢင်သုၼ်ၵေႃႈ တိုၵ်ႉမီးၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းယၢင်းၶဝ် ဢဝ်ႁူမ်ႇလူမ်ႈဝႆႉၶႃႈၼေႃႈ။ ပေႃးဝႃႈ တၢင်းၵႂႃႇၼၼ်ႉ မၼ်းၶႂ်ႈတိုၵ်းပႅတ်ႈၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈတႄႉတႄႉ။ ယွၼ်ႉပိူဝ်ႈဝႃႈ တီႈမိူင်းၵမ်ႇပူးၶျႃးၵေႃႈ တင်းၵဝ်းလီတႂ်ႈ တင်းဢမေႇရိၵၢၼ်ႇ တင်းဢင်းၵိတ်ႉ ႁူမ်ႈပႃးတင်းသိင်ႇၵပူဝ်ႇ ၼႂ်းၶၢဝ်းယၢမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ ထႆး ၼႆႉၵေႃႈ ၶဝ်ႈႁူမ်ႈၵၼ်သေလႄႈ တႃႇတေႁူမ်ႈၵၼ် ၵႂၢတ်ႇလၢင်ႉၵႅင်ႉၶေႃးသဵၼ်ႇတိူဝ်ႇ တီႈမိူင်းလူင် ၵုင်ၽၼူမ်ႇပဵၼ်ႇၶႃႈၼေႃႈ၊ မိူင်းလူင်ၵမ်ႇပူးၶျႃး။ တီႈၼၼ်ႈၵေႃႈ ၶဝ်မႃးယႃႉပႅတ်ႈႁင်းမၼ်းႁေ ယဝ်ႉၵေႃႈ ယိုတ်းငိုၼ်းၵႂႃႇ လၢႆႁဵင်လၢၼ်ႉၶႃႈၼေႃႈ၊ လၢႆႁဵင်လၢၼ်ႉ။ ၵမ်းၼႆႉ တီႈသိူဝ်ၵူႈၵူႈၼႆႉၵေႃႈ သိုၵ်းမၢၼ်ႈၵေႃႈႁၼ်ဝႃႈ ပေႃးဝႃႈၸႂ်ႉလွၵ်းလၢႆးၼႆႉတႄႉ လၵ်းထၢၼ်သၢၵ်ႈသေႇမၼ်းၵေႃႈ တေဢမ်ႇၶိုတ်း။ သိုၵ်းမၢၼ်ႈၵေႃႈ ဢဝ်ၶိူင်ႈမိၼ်ၼႆႉတိုၵ်းဢဝ်ၶႃႈၼေႃႈ၊ ဢဝ်ၶိူင်ႈမိၼ်ၼႆႉ ၶဝ်ႈသိမ်းၵမ်းလဵဝ်၊ ၶဝ်ႈသိမ်း ၶဝ်ႈတိုၵ်းသႂ်ႇတီႈ ႁူင်းႁဵတ်းၵၢၼ်ၶွင်ၶဝ်ၼၼ်ႉၶႃႈၼေႃႈ။ တႄႇဝႃႈ ဢွၼ်ၵၼ်ပၢႆႈဢွၵ်ႇမႃး မၢင်ၵေႃႉၵေႃႈ လုၺ်းၶၢမ်ႈၼမ်ႉ လုၺ်းၶၢမ်ႈမႄႈၼမ်ႉမူၺ်ၶႃႈၼေႃႈ၊ ယဝ်ႉၵေႃႈ ၸူမ်လူင်းၵႂႃႇၵေႃႈ မီးၼမ်ၶႃႈၼေႃႈ။ ယဝ်ႉၵေႃႈ ပၢႆႈၶဝ်ႈတၢင်းမိူင်းထႆးၵေႃႈ မီးၼမ်။ ၵမ်းၼႆႉ ထႆးၵေႃႈ ၺွပ်းၼႃႇ ထႆးၵေႃႈ ပႂ်ႉၸွမ်းလၢၼ်ႇၵူႈတီႈ ပႂ်ႉၸွမ်း ဢမ်ႇဝႃႈတေပဵၼ်သဵၼ်ႈတၢင်း ၼႂ်းထိူၼ်ႇၼႂ်းပႃႇၼႆႉ ၽၢႆႇထႆးၵေႃႈ ဢဝ်ႁႅင်းသိုၵ်းၶဝ် တေႃးသတေႃးၶဝ်ၼေႃႈ ၽၢႆႇဢဝ်ႁူမ်ႇလူမ်ႈ လႅၼ်လိၼ်ၶဝ်ၸိူဝ်းၼၼ်ႉၵေႃႈ ၵူတ်ႇထတ်း တီႉၺွပ်းႁၢဝ်ႈႁႅင်း။ ၵမ်းၼႆႉ ႁႅင်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢွၵ်ႇမႃးပိုၼ်ၽၢဝ်ႇၸွမ်းဝႃႈ တေၸွႆႈၵႂၢတ်ႇလၢင်ႉ ယဝ်ႉၵေႃႈ တေဢဝ်သူင်ႇဝၢၼ်ႈမိူင်းၶႄႇၵမ်းသိုဝ်ႈ။ ဢၼ်ၼၼ်ႉပဵၼ်ပႃႇတီႇမႂ်ႇသုင်ၸိုင်ႈတႆး ပိုၼ်ၽၢဝ်ႇဢွၵ်ႇမႃး ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၶဝ်ၵေႃႈပၼ်ၶၢဝ်းယၢမ်းယူႇ တႃႇ 7 ဝၼ်းၶႃႈၼေႃႈ။ တေႃႇထိုင်ဝၼ်းထီႉ 10 တေႃႇထိုင် 11 ၼေႃႈ၊ 10 လႄႈ 11 ႁႂ်ႈပႃႇတီႇမႂ်ႇသုင်ၸိုင်ႈတႆး ဢၼ်ၵဵဝ်ႇၶွင်ႈၸွမ်းၵႅင်ႉၶေႃးသဵၼ်ႇတိူဝ်ႇၸိူဝ်းၼၼ်ႉ ႁႂ်ႈသင်ၸိူဝ်ႉဝႃႈ တိုၵ်ႉၵဵဝ်ႇၶွင်ႈၸွမ်းၵႅင်ႉၶေႃးသဵၼ်ႇတိူဝ်ႇၵေႃႈ ႁႂ်ႈၸွႆႈၺွပ်း။ သင်ၸိူဝ်ႉဝႃႈ သိုပ်ႇဢဝ်သူင်ႇထႅင်ႈ ပႃႇတီႇမႂ်ႇသုင်ၸိုင်ႈတႆးၶဝ်ၵေႃႈ တေဢဝ်ပုၼ်ႈၽွၼ်းသေလႄႈ ၸွမ်းတီႉၺွပ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ပဵၼ်လႆႈတႄႉ ၶႂ်ႈႁႂ်ႈပႃႇတီႇမႂ်ႇသုင်ၸိုင်ႈတႆးၶဝ် ဢၼ်ၶေႃႈလိၵ်ႈပိုၼ်ၽၢဝ်ႇၶဝ်ၼၼ်ႉ ႁႂ်ႈဢဝ်သႂ်ႇပႃးမၢႆၽူင်းၼေႃႈ တီႈၵပ်းသိုပ်ႇ ၼၼ်ႉၵေႃႈ ID လၢႆးၼေႃႈ လၢတ်ႈလီ ၼႃႈလီလႆႈသႂ်ႇဝႆႉ။ ၵူၺ်းၵႃႈဝႃႈ ဢၼ်ပႃႇတီႇမႂ်ႇသုင်ၸိုင်ႈတႆးၶဝ် ပိုၼ်ၽၢဝ်ႇမႃးၼၼ်ႉ ၶဝ်ဢမ်ႇလႆႈပၼ်ဝႆႉတီႈၵပ်းသိုပ်ႇၶႃႈၼေႃႈ။ တႄႉတႄႉမၼ်းၼႆႉ ၵူၼ်းမိူင်းၼႆႉ ႁူႉလီတီႈသုတ်းၶႃႈၼႃႇ။ ၵူၺ်းဝႃႈ ၵူၼ်းမိူင်းၼႆႉ ဢမ်ႇၸၢင်ႈၵႂႃႇပွင်ႇလႅင်းတီႈလႂ်။ ၵူၼ်းမိူင်းၼႆႉ ႁူႉဝႃႈမၼ်းယူႇႁူၺ်ႈလႂ် ယူႇလွႆလႂ် ယူႇၼႂ်းပိုၼ်ႉတီႈၽႂ်ၵုမ်းၵမ်ၼႆ ၵူၼ်းမိူင်းၼႆႉ ႁူႉမူတ်းၶႃႈၼႃႇ။ မိူၼ်ၸိူင်ႉၼင်ႇႁဝ်းၶႃႈၸိူဝ်းၼႆႉၵေႃႈ ႁူႉဝႃႈ ယူႇတီႈလႂ်ၼေႃႈ။ မိူၼ်ၸိူင်ႉဝႃႈ ၵူၼ်းမိူင်းၼႂ်းပိုၼ်ႉတီႈ မၢင်ၵေႃႉၶဝ်ၵေႃႈ လၢတ်ႈမႃးၶႃႈၼေႃႈ။ ဢၼ်ၼႆႉ ၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈ ပၼ်ၶေႃႈမုၼ်းမႃးၼမ်ၼမ်ၶႃႈဝႃႈ မီးတီႈလႂ်ၼႆ။ ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ မၼ်းပဵၼ်ၽေးဢၼ်ယႂ်ႇလူင် တွၼ်ႈတႃႇၸိူဝ်ႉၶိူဝ်းႁဝ်းၶႃႈ ဝၼ်းမိူဝ်းၼႃႈတႄႉတႄႉ။ ယွၼ်ႉပိူဝ်ႈသင်ၼႆ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းမႃး ၼိုင်ႈၼႆႉ လွၵ်ႇဢဝ်ငိုၼ်းၼႂ်းထူင်ႁဝ်း၊ သွင်မႃးၼႆႉ လွၵ်ႇၵူၼ်းႁဝ်းၶႃႈၵႂႃႇပဵၼ်ယိူဝ်ႇၼေႃႈ။ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆး ပေႃးၶဝ်လႆႈၵႂႃႇၼႆ ၶဝ်တေမိူၼ်ၸိူင်ႉဝႃႈ ၵၢၼ်ၵႃႉၶၢႆၵူၼ်းၵေႃႈ ပႃးဝႆႉၼႂ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ၵႅင်ႉၶေႃးသဵၼ်ႇတိူဝ်ႇဝႃႈၼၼ်ႉ မၼ်းပဵၼ်ၽေးဢၼ်ယႂ်ႇလူင်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၼႂ်းပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉၶဝ်ၼၼ်ႉ ၽၢႆႇတၢင်းၶုၼ်လူမ်းၶႃႈၼေႃႈ ဢၼ်ပဵၼ် ၶုၼ်ရၢင်းသီႇမၼ်းရူမ်း ဢၼ်ယူႇတၢင်းမိူင်းထႆး ၽၢႆႇတႅၼ်းၽွင်းၶွင်ၽၢႆႇသၢၼ်ၶတ်းၼၼ်ႉၶႃႈၼေႃႈ ၽၢႆႇသၢၼ်ၶတ်း ၽၢႆႇၶတ်းၶၢၼ်ႉ ၶဝ်ၵေႃႈ တင်း ဢႃႇၸၢၼ်ႇမၼေႃးၼေႃႈ ဢႃႇၸၢၼ်ႇမၼေႃး ဢၼ်ပဵၼ်ပရထၢၼ်ရတ်ႉထသၽႃးမိူင်းထႆးၶႃႈၼေႃႈ ဢၼ်ၼၼ်ႉၵေႃႈ ႁူမ်ႈမိုဝ်းၵၼ်ၼႆ တင်းၽၢႆႇၶတ်းၶၢၼ်ႉၼႆ တင်းၽၢႆႇၼႃႇယၵႃႉၶွင်ၼႂ်းသၽႃးၶႃႈၼေႃႈ ၽူႈၼမ်းၸိုင်ႈ ၵႂၢမ်းတႆးၼေႃႈ ထႆးၶဝ်ဝႃႈပရထၢၼ် တီႈၼၼ်ႈၼႆႉ ၶုၼ်ရူမ်းၼႆႉ ဢွၵ်ႇမႃးတၢင်ႇလၢတ်ႈ ၼႂ်းပၢင်ၵုမ်လူင်ၶႃႈၼေႃႈ ၼႂ်းပၢင်ၵုမ်လူင် ၸၢတ်ႈၸိုင်ႈလုမ်ႈၾႃႉၼၼ်ႉ ၶုၼ်ရူမ်းလၢတ်ႈဝႃႈ တေလႆႈယုၵ်ႉမႃးပဵၼ်ဝႃႇရႁႅင်ႇၶျၢတ်ႈၼေႃႈ လႄႈဝႃႈ ဢဝ်မႃးပဵၼ်မၢႆၼိုင်ႈၶွင်ၸိူဝ်ႉၸၢတ်ႈ တွၼ်ႈတႃႇတေႁူမ်ႈၵၼ်ၵုမ်းမိူင်းသေ ၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇၶႃႈၼေႃႈ။ ၼႂ်းပၢင်ၵုမ်ဢၼ်ၼႆႉ ဢၼ်သၢၼ်ၶတ်းၼႆႉ တေမီးမိူင်းၶႄႇ လႄႈ မိူင်းၵမ်ႇပူးၶျႃး။ မိူဝ်ႈဝၼ်းဢွၼ်တၢင်းတႄႉ ဝၼ်းတီႈၶဝ်ၶိုၼ်ႈပၢင်ၵုမ်ၵၼ် ဝၼ်းဢွၼ်တၢင်းတႄႉ မၼ်းပဵၼ်ၶႄႇၵေႃႈ ပဵၼ်ၽူႈၼမ်းၸိုင်ႈ ၼႂ်းပၢင်ၵုမ်ၶႃႈၼေႃႈ ႁွင်ႉဝႃႈ ပဵၼ်ပရထၢၼ်ၼႂ်းပၢင်ၵုမ်ၼၼ်ႉ။ မိူဝ်ႈၼၼ်ႉၼႆႉ ၵမ်ႇပူးၶျႃးၵေႃႈ ဢမ်ႇႁၼ်လီၸွမ်းၼေႃႈ တႃႇတေႁူမ်ႈၵၼ်ၼႆႉ ၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇမၼ်း ၵမ်ႇပူးၶျႃးၶဝ်ၵေႃႈလၢတ်ႈဝႃႈ မၼ်း ဢၼ်ႁဝ်းမႃးဢုပ်ႇၵၼ် လွင်ႈပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉၼႆႉ ဢမ်ႇၵဵဝ်ႇၶွင်ႈသင်တင်း ၵႅင်ႉၶေႃးသဵၼ်ႇတိူဝ်ႇ ဢမ်ႇၸႂ်ႈ ၶဝ်ဝႃႈ ဝႃႇရၼၼ်ႉၶႃႈၼေႃႈ ဢမ်ႇၸႂ်ႈတီႈႁဝ်းတေဢုပ်ႇၵၼ် ၼႂ်းလွင်ႈတၢင်းဢၼ်ၼႆႉၼႃႇ ၶဝ်ဝႃႈၸိူင်ႉၼႆ။ ၵမ်းၼႆႉ ၶုၼ်ရူမ်းၵေႃႈ ၽႂ်ႁၼ်လီ ဢၼ်ၶဝ်တၢင်ႇယိုၼ်ႈမႃးၼႆႉ ႁႂ်ႈယုၵ်ႉမိုဝ်းၼႆ။ ဢၼ်ယုၵ်ႉမိုဝ်းပၼ်ၶုၼ်ရူမ်းၼႆႉ မၼ်းတေမီးယူႇမွၵ်ႈ 20 မိူင်းၵမ်းလဵဝ်ၶႃႈၼေႃႈ။ မွၵ်ႈ 20 မိူင်းၼႆႉ ယုၵ်ႉမိုဝ်းပၼ်ၶုၼ်ရၢင်းသီႇမၼ်းရူမ်း ဢၼ်တၢင်ႇယိုၼ်ႈဝႃႈ ႁႂ်ႈဝႆႉပဵၼ်ထီႉၼိုင်ႈ တွၼ်ႈတႃႇတေႁူမ်ႈၵၼ်ၵုမ်းမိူင်းသေ ၵႂၢတ်ႇလၢင်ႉၵႅင်ႉၶေႃးသဵၼ်ႇတိူဝ်ႇၶႃႈၼေႃႈ။ မၼ်းၸင်ႇဝႃႈ မီးၼႂ်းမိူင်းလႂ်ၵေႃႈ ႁႂ်ႈဢဝ်တမ်ႇရူတ်ႇၼႃႇ မိူင်းၽႂ်မိူင်းမၼ်းသေ ၶဝ်ႈသိမ်းလႆႈ ၼႂ်းမိူင်းလုၵ်ႈၼၼ်ႉၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ဢၼ်ၼႆႉၵေႃႈ မီးယူႇ 20 မိူင်း ႁွင်ႉႁပ်ႉပၼ် ၶေႃႈၵႂၢမ်းတုၵ်းယွၼ်းၶွင် ၶုၼ်ရၢင်းသီႇမၼ်းရူမ်းၶႃႈၼေႃႈ ဢၼ်ပဵၼ်တႅၼ်းၽွင်းၶွင်မိူင်းထႆးၶႃႈၼေႃႈ။ တီႈၼၼ်ႈၼႆႉ ၵမ်းၼႆႉ ပေႃးၸိူင်ႉၼၼ်မႃးၼႆ ၶႄႇၵေႃႈဢမ်ႇႁၢမ်ႈလႆႈဢႃႉၼႃႇ ၵမ်ႇပူးၶျႃးၵေႃႈ ၵႃႈလႆႈႁဵတ်းၸွမ်းဢႃႉ။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းမိူင်းၵမ်ႇပူးၶျႃးၼႆႉ ၺႃးၵႂႃႇၼမ်ဝႆႉ လွင်ႈယိုတ်းငိုၼ်းၸိူဝ်းၼႆႉၵေႃႈ တင်ႈတႄႇၼွင်သွမ်းၼေႃႈ တၢင်းၽၢႆႇ ပေႃးၵႂႃႇတၢင်းမိူင်းၵၢဝ် ပဵၼ်ၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး ပေႃးမႃးတၢင်းၼွင်သွမ်း မၼ်းပဵၼ်ၼႃႈတီႈ ၶွင်ႇသီႇၶိုၼ်းၸိုင်ႈတႆး ၵူႈပွၵ်ႈၼေႃႈ ၼႂ်းဝဵင်းၵေးသီး ၼႂ်းဝဵင်းၵေးသီးၶႃႈၼေႃႈ။ တၢင်းမိူင်းၵိုင်ၵေႃႈ သုၼ်ႇယႂ်ႇဢႃႈ ပဵၼ်ၼႃႈတီႈ ၶွင်ႇသီႇၶိုၼ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တေမီးဢိတ်းဢွတ်းၼႃႇ မိူၼ်တၢင်းၶႃႈၼေႃႈ တေမီးသၢႆၼွၵ်ႈမၼ်း ဝၢႆးသေ UWSA ပႃႇတီႇမႂ်ႇသုင်ၸိုင်ႈတႆး TNLA ၵဝ်ႈၵႃႉ ႁူမ်ႈမၼ်းတိုၵ်း ဢႃႇသီႇဢႅတ်ႉသ်ဢႅတ်ႉသ် ၼႆႉတႄႉ ပွင်ႇဝႃႈ တၢင်းမိူင်းၵိုင်ၵေႃႈ ၼႂ်းဝဵင်းမိူင်းၵိုင်တင်းသဵင်ႈ ၶွင်ႇသီႇၶိုၼ်းၸိုင်ႈတႆးၵေႃႈ ဢမ်ႇယူႇလႆႈဢႃႈ။ ၼႂ်းဝဵင်းမိူင်းၼွင်ၵေႃႈ တေယူႇလႆႈပဵၼ်မၢင်သုၼ်ႇၼႃႇ။ ၼႂ်းဝဵင်းမိူင်းသူႈၵေႃႈ ၼႂ်းဝဵင်းမိူင်းသူႈတႄႉ ၶွင်ႇသီႇၶိုၼ်းၸိုင်ႈတႆး တိုၼ်းဢမ်ႇမီးသေဢိတ်းယဝ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ဢၼ်ၸိူင်ႉၼႆ ၼႂ်းဝဵင်းလၢႆးၶႃႈၵေႃႈ တေမီးယူႇၽိတ်းမၼ်းဢိတ်းဢွၼ်ႇၵေႃႈ ယွၼ်ႉပိူဝ်ႈၸိူင်ႉၼႆ ၸိူင်ႉၼႆတႄႉ ၶွင်ႇသီႇၶိုၼ်းၸိုင်ႈတႆး မၼ်းပႆႇလႆႈ လွင်ႈၵဵဝ်ႇၶွင်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းၶဝ်တေလႆႈဝႆႉၼၵ်းၼႃတႄႉတႄႉ။ ၸိူင်ႉႁိုဝ်ၼႆ ၶဝ်ႁူႉယူႇဝႃႈ မၼ်းမီးတီႈလႂ်တီႈလႂ် ၶဝ်တေၵႂႃႇၽဵဝ်ႈၵေႃႈဢမ်ႇလႆႈၶႃႈ။ ဝႃႈၽဵဝ်ႈၵေႃႈ မိူၼ်ၸိူင်ႉၼင်ႇဝႃႈ ႁဝ်းတႆးၼင်ႇၵၼ်ၵေႃႈ လႆႈတိုၵ်းၵၼ်ၼႃႇ။ ၸၢဝ်းၶိူဝ်းၼႂ်းမိူင်းတႆးၵၼ်ၼႆႉၵေႃႈ ၺႃးၵၼ်ၶိုၼ်း တေတိုၵ်းၵၼ်ၶိုၼ်း မၼ်းမီးၽွၼ်းလီၵၼ်ၼေႃႈ။ ၶူဝ်းလၢႆးၵေႃႈ လႆႈတေႁူႉၼႃႇ။ ၵမ်းၼႆႉ မိူၼ်ၸိူင်ႉပွတ်းသၢႆၵႃလီႇ ပွတ်းသၢႆၼမ်ႉၸၢင်ၸိူဝ်းၼႆႉ ႁဝ်းဢမ်ႇႁူႉဝႃႈ ၶူဝ်းလၢႆးၼႆႉ မီးသုၼ်ႇႁူမ်ႈၸွမ်းယူႇႁႃႉ ႁဝ်းၶႃႈဢမ်ႇႁူႉၶႃႈ။ ၵူၺ်းၵႃႈဝႃႈ ၵႅင်ႉၶေႃးသဵၼ်ႇတိူဝ်ႇ တေမီးၼႄႈၼွၼ်းၶႃႈၼေႃႈ။ မၼ်းတေမီးတပ်ႉၸုမ်းၸဵတ်း ဢၼ်ယူႇတၢင်းၵႃလီႇ မီးတပ်ႉသိုၵ်း ပၢင်ႇလႅင်းသႂ် ၸိူဝ်းၼႆႉၵေႃႈ မၼ်းတေမီးလွင်ႈၵဵဝ်ႇၶွင်ႈ ႁူမ်ႇလူမ်ႈမၼ်းယူႇ ၶႃႈ မိူၼ်တၢင်းၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၸွင်ႇတိုၵ်ႉမီးယူႇႁႃႉ မၼ်းလႆႈယူႇတီႈၵူၼ်းမိူင်းႁဝ်းၶႃႈ တေပၼ်ၶေႃႈမုၼ်းမႃးၶႃႈၼေႃႈ။ တေပၼ်ၶေႃႈမုၼ်းမႃး ပၼ်ၶၢဝ်ႇမႃးၼၼ်ႉၶႃႈၼႃႇၼေႃႈ။ တႄႇဝႃႈ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းတေၶိုၼ်ႈႁိုဝ်ႁိူင်းၼႂ်းမိူင်းတႆးၼၼ်ႉၶႃႈၼႃႇ။ တႄႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢွၵ်ႇမႃးပိုၼ်ၽၢဝ်ႇဝၼ်းမိူဝ်ႈၼႆႉ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေလႆႈႁၼ်ယူႇဝႃႈ ၶဝ်တေဢဝ်တႄႉဢဝ်ဝႃႈသေလႄႈ တေပၼ်တၢမ်ႇတၢင်းၽိတ်း ၽူႈၵဵဝ်ႇၶွင်ႈၼႃႇ။ ဢမ်ႇၸႂ်ႈဝႃႈ ၵူၼ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆး မီးလွင်ႈၵဵဝ်ႇၶွင်ႈၼႆ ၽၢႆႇတၢင်းငဝ်ႈငုၼ်း တေဢဝ်တၢင်းၽိတ်း တဵမ်တဵမ်ထူၼ်ႈထူၼ်ႈ တေဝႆႉဢၶၢၼ်း တေႃႇထိုင်ဝၼ်းထီႉ 11 လိူၼ်ၼႆႉၶႃႈၼေႃႈ။ ၼပ်ႉတင်ႈတႄႇ ဢွၵ်ႇလိၵ်ႈပိုၼ်ၽၢဝ်ႇ ဝၼ်းထီႉ 3 11 လိူၼ် ပီ 2025 ၼႆႉ တေႃႇပေႃးထိုင်ဝၼ်းထီႉ 11 11 လိူၼ် ပီ 2025 ၼႆႉ ႁႂ်ႈၵႂၢတ်ႇလၢင်ႉႁႂ်ႈယဝ်ႉၼႆၶႃႈၼေႃႈ။ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ၶဝ်ဢွၵ်ႇမႃးပိုၼ်ၽၢဝ်ႇ ပဵၼ်တၢင်းၵၢၼ်ၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇ FPP Info ၶဝ်ဢွၵ်ႇမႃးဝႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ ၽၢႆႇတၢင်းသိုဝ်ႇၶၢဝ်ႇ TNLA ၶၢဝ်ႇသူၺ်ႇပီႇမီႇ ၶဝ်ဢွၵ်ႇမႃးပိုၼ်ၽၢဝ်ႇဝႃႈ RCSS ၵဵပ်းသိုၵ်းၶၢဝ်းႁႅင်း တၢင်းပင်းတလႃႉ ၺွပ်းၵႂႃႇ ၵူၼ်းမိူင်း 20 ပၢႆ တင်းမူတ်းၼၼ်ႉ တေမီးမွၵ်ႈ 25 ၵေႃႉၼႆၶႃႈၼေႃႈ။ ၼၼ်ႉတႄႉ ပဵၼ်ၽၢႆႇသူၺ်ႇပီႇမီႇ ၶဝ်ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ပေႃးဝႃႈ သူၺ်ႇပီႇမီႇ ၵမ်းၼႆႉၼႆႉ မၼ်းႁဵတ်းႁိုဝ်လႃႇၼႆ သူၺ်ႇပီႇမီႇၼႆႉ မၼ်းပဵၼ်ၶၢဝ်ႇၶွင် TNLA ၼၼ်ႉၶႃႈလႄႈ တႄႉတႄႉ မၼ်းပဵၼ်တူဝ်တႅၼ်းၶွင် TNLA ၼေႃႈ။ ပေႃးဝႃႈပဵၼ်တပ်ႉသိုၵ်း RCSS ၵေႃႈ တေမီးတႆးလွတ်ႈလႅဝ်း၊ ပေႃးပဵၼ်တပ်ႉသိုၵ်း SSPP ၵေႃႈ တေမီး SSPP Info၊ ပေႃးပဵၼ်ၶၢဝ်ႇတၢင်း TNLA ၶဝ်ၵေႃႈ တေမီးသူၺ်ႇပီႇမီႇ။ ၵမ်းၼႆႉ သူၺ်ႇပီႇမီႇၶဝ်ၼႆႉ ႁဵတ်းႁိုဝ်လႄႈ မၼ်းၸွမ်းၶွၵ်ႈၸွမ်းၶႄႇ လွင်ႈ RCSS ၶဝ်တူင်ႉၼိုင်လႃႇ၊ လွင်ႈပႃႇတီႇမႂ်ႇသုင်ၸိုင်ႈတႆးၶဝ်တူင်ႉၼိုင်လႃႇ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈ TNLA ၼႆႉ မၼ်းသုမ်းၼႃႈသုမ်းတႃၼမ်ၼႃ ၼႂ်းၵၢၼ်တေႃႇသူႈပွၵ်ႈၵမ်းၼႆႉၼေႃႈ။ ၼိုင်ႈၼႆႉ ၶဝ်သမ်ႉဢဝ်ဝႃႇတၶိူဝ်းယႂ်ႇသေ မႃးၸႂ်ႉတိုဝ်း။ သွင်မႃး ဢၼ်ပဵၼ်ဢူၺ်းလီတင်းလၢႆၸိူဝ်းၼၼ်ႉ ၶဝ်တႅပ်းၶၢတ်ႇပႅတ်ႈၼႃႇ။ ၵမ်းၼႆႉ ၶဝ်သမ်ႉ လၵ်ႉႁူမ်ႈၵၼ်တင်း လႆႈထွမ်ႇမိူင်းၶႄႇၼႃႇၶႃႈၼေႃႈ၊ ထွမ်ႇမိူင်းၶႄႇ ထွမ်ႇ ၺႃးသိုၵ်းမၢၼ်ႈ မိပ်ႇတၢင်းၼိုင်ႈၼႆ မိူင်းၶႄႇၵေႃႈ မိပ်ႇတၢင်းၼိုင်ႈၼႆ ၵေႃႈလွင်ႈၼိုင်ႈၼႆ ၵေႃႈလႆႈယွမ်းထွႆသိုၵ်းၵႂႃႇၼႃႇ။ ၵမ်းၼႆႉ ထွႆသိုၵ်းၵႂႃႇၵေႃႈ ဢမ်ႇလၢတ်ႈဢူၺ်းလီ ၵႂႃႇတူၵ်းလူင်းဢဝ်ၼေႃႈ။ ၵွၼ်ႇတေၵႂႃႇဢုပ်ႇမိူင်းၶႄႇ ၵွၼ်ႇတေၵႂႃႇဢုပ်ႇသိုၵ်းမၢၼ်ႈၵေႃႈ ဢမ်ႇလၢတ်ႈၼႄဢူၺ်းလီၶွင်ၶဝ် မိူၼ်ၸိူင်ႉၼင်ႇ သိုၵ်းထၼုၶဝ်ၼႆႉၼေႃႈ PLA ၶဝ်ၶႃႈၼေႃႈ၊ PPLA ၶဝ် PDF ၶဝ်ၼႆႉ တင်း TNLA ၵေႃႈ ႁၵ်းလင်ၶဝ်တီႈၼႆႈ။ ၸင်ႇဝႃႈ တင်း PDF တင်း TNLA ၵေႃႈ မႅၼ်ႈၵၼ်ၵႂႃႇယဝ်ႉၼေႃႈ၊ မႅၼ်ႈၵၼ်ၵႂႃႇ ၵမ်းၼႆႉ တင်းမိူင်းၵုတ်ႈ မိူင်းမိတ်ႈ ၸိူဝ်းၼႆႉၵေႃႈ ၶဝ်ၵေႃႈလႆႈထွႆၼေႃႈ၊ ၶဝ်လႆႈထွႆၼႆႉ တေႃႇထိုင်ဝၼ်းထီႉ 20 ၶႃႈၼေႃႈ၊ ဝၼ်းထီႉ 20 လိူၼ်ၼႆႉၼႆႉ ၶဝ်တေထွႆဢွၵ်ႇၶႃႈယဝ်ႉၼႆၶႃႈဝႃႈ။ ဢၼ်ၼၼ်ႉတႄႉ ပဵၼ်ၶေႃႈပိုၼ်ၽၢဝ်ႇၶွင်ၶဝ်ၶႃႈၼေႃႈ။ တင်းၽၢႆႇ TNLA ၶဝ် ၵမ်းၼႆႉ ၶၢဝ်ႇသူၺ်ႇပီႇမီႇၼႆႉၵေႃႈ မၼ်းတေၸွမ်းသွၵ်ႈၸွမ်းႁႃ တၢင်းၽိတ်း RCSS SSPP ၼႆႉ မၼ်းတေၸွမ်းသွၵ်ႈၸွမ်းႁႃတီႈၼႆႈ။ သူၺ်ႇပီႇမီႇၼႆႉ ယွၼ်ႉဝႃႈ မၼ်းၼင်ႇႁိုဝ်တေ ၸၢင်ႈႁႃလွၵ်းလၢႆးပိုတ်ႇပၢင်တိုၵ်းၼႃႇ။ ပေႃးပိုတ်ႇပၢင်တိုၵ်းၵေႃႈ ပေႃးပိုတ်ႇပၢင်တိုၵ်းတင်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၽၢႆႇတၢင်း TNLA ၶဝ်ၼႆႉ ၶဝ်တေလၢတ်ႈဝႃႈ တီႈႁဝ်းလႆႈထွႆၸိူဝ်းၼႆႉ ၶဝ်ၵေႃႈတိုၼ်းယၢမ်ႈၵၢဝ်ႇႁႃယဝ်ႉ တိုၼ်းယၢမ်ႈၵၢဝ်ႇႁႃယဝ်ႉဝႃႈ SSPP ၼႆႉ ႁူမ်ႈသိုၵ်းမၢၼ်ႈၼႆလႄႈ ၸွႆႈထႅမ်သိုၵ်းမၢၼ်ႈဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလႆႈထွႆ ၼၼ်ႉတီႈၼႆႈ ၶဝ်ၼႆႉ ႁႃတၢင်းလူင်းမၼ်းၶႃႈၼႃႇ။ ၵမ်းၼႆႉ ပေႃးဝႃႈမၼ်းလႆႈတိုၵ်းၵၼ်မႃးၼႆ သိုၵ်းမၢၼ်ႈၼၼ်ႉၵေႃႈ တေပွႆႇႁႂ်ႈတင်းသွင်ၸုမ်းၼႆႉတိုၵ်းၵၼ်ၼႃႇ၊ တင်း TNLA တင်း SSPP တိုၵ်းၵၼ်ၼႃႇ။ သိုၵ်းမၢၼ်ႈၵေႃႈ တေႁဵတ်းမိူၼ်ၼင်ႇယူႇတၢင်းၽၢႆႇ SSPP ၶဝ်ႈၼႃႈတီႈ မၼ်းတေပဵၼ်ၸိူင်ႉၼၼ်မႃးၼေႃႈ။ မၼ်းတေၸၢင်ႈႁဵတ်းႁႂ်ႈသွင်ၸုမ်းၼႆႉ မၼ်းတေႁဵတ်းႁႂ်ႈသွင်ၸုမ်းၼႆႉတိုၵ်းၵၼ်မႃးၼေႃႈ။ သင်ဝႃႈ လွၵ်းလၢႆးလူင်းၼေႃႈ တၢင်းလူင်းၶွင် TNLA ၶဝ်ၼႆႉ မၼ်းတေၸွမ်းယႃႉလႆႈလႄႈ ၸွမ်းယႃႉ RCSS ၼႆႉ ၸွမ်းယႃႉ SSPP ၼႆႉ မၼ်းတေပွႆႇၸိူင်ႉၼႆလႄႈ ပွႆႇၶၢဝ်ႇ ဢၼ်တႄႉၵေႃႈတေမီး ဢၼ်တူႉၵေႃႈတေပႃး မၼ်းတေပွႆႇမႃးၸိူင်ႉၼႆ တွၼ်ႈတႃႇသင်ၼႆ ပေႃးမၼ်းႁဵတ်းၸိူင်ႉၼၼ်ၼႆ မၼ်းၸၢင်ႈဢဝ်တၢင်းၽိတ်းၵႂႃႇပူဝ်ႉသႂ်ႇၽႂ်ၶႃႈၼႃႇ။ ၵႃႈပူၼ်ႉမႃးၼႆႉ မၼ်းၶၢင်မႃး တင်းၶၢင်တင်းၶဝ်ၵေႃႈ ႁူမ်ႈတိုၵ်းသိုၵ်းမၢၼ်ႈ ၵမ်းလိုၼ်းမႃး ၶဝ်ၵေႃႈႁၵ်းလင်ၶၢင် ၵမ်းမိူဝ်ႈၶဝ်တိုၵ်းၵၼ်တင်း ၵမ်း တင်း SSPP တင်းၶဝ်ၵေႃႈ ယၢမ်ႈႁူမ်ႈမိုဝ်းၵၼ်ၼႆ တိုၵ်းသိုၵ်း RCSS ၵမ်းလိုၼ်းမႃး ၶဝ်ၵေႃႈႁၵ်းလင် SSPP တင်းၵူဝ်းၵၢင်ႉ တင်း